သမ်ႉၶဝ်ႈၵဝ်ႈလိူၼ် တိုၵ်ႉၶိုင်ၶိုင် ၵျၢမ်ႇဢၢင်ႈ ၽိုၵ်းယၢင်ႈမၢင်ပွင် သဵၼ်ႈလူမ်းသဵၼ်ႈလုၵ်ႈ တုၵ်းမႅၼ်ႈသဝ်မႆႉလၵ်း ၸပ်းၽႂ်မႄႈ ၽိုၵ်းတွမ်ဢဝ်လုၵ်ႈသုၵ်း ယႃႇပႆယၢင်ႈဝၢင်းတမ်း။ ၶမ်းမႄႈပေႃးလႆႈၸွမ်း ပၢမ်းၸွမ်း ပႃးၸွႆႈ ၸွမ်းႁွႆပႃး လုၵ်ႈလၢင်းယူႇတႃႇသေႇ သေၵွပ်ႈၵွင်ႈလင် သေၵွပ်ႈၵွင်ႈလင်ၼႆၼႆႉ။ မၢင်ပွၵ်ႈၵိၼ်ၼိူဝ်ႉၵိၼ်ပႃ ၵၼ်ၼႅတ်ႈလိူၵ်ႈႁႃ ဢဝ်ပၼ်ၼိူဝ်ႉလီၵွႆၵွႆ မီးသွႆးယဝ်ႉ ဢဝ်ၵူၼ်းၼုၵ်ႉၶဝ် ႁဝ်းၵေႃႈပဵၼ်မႄႈပဵၼ်ပေႃႈ ၵူၺ်းလႆႈၵိၼ်ၼိူဝ်ႉ သပ်းလုမ်ႈသပ်းၵၢင်တႃၼင်ႇၼႆ။ ၸဵမ်မိူဝ်ႈၽိုၵ်းယၢင်ႈၽိုၵ်းၵႂႃႇ မႃႇတႃႇၸဝ်ႈသင်ႇဝႃႈ သဵင်ႈသဵင်ႈတွမ်တွမ် သဵင်ႈသမ်ႉပေႃးဢူၼ်ႈယွမ်းယွမ်း မွမ်းမွမ်း တိုၼ်းလဵင်ႉၵိၼ်ဢၢမ်းၶမ်း လုၵ်ႈၸၢႆးဢွၼ်ႇတႃမွၼ်း တႃမွၼ်း။ တိုၵ်ႉၵႅမ်ယၢင်ႈသိုင်ႈသၢင်ႈဝၢင်းဝိူဝ်ႈ တိုၵ်ႉၵႅမ်ယၢင်ႈသိုင်ႈသၢင်ႈဝၢင်းဝိူဝ်ႈ ၶီႇမိူဝ်ႈၶမ်းလဵဝ်ႁၢႆ လုၵ်ႈၸၢႆးဢွၼ်ႇတေယိူင်ႈၵႂၢမ်းၵူၼ်း။ ၼွၼ်းၼႃႈႁိူဝ်ႈသႂ်မႄႈၸွမ်း ဢုမ်ႈၸွမ်းႁွပ်ႇ ၸွမ်းမႃးပႂ်ႉတူၺ်းလွမ် ၶမ်းမႄႈပေႃးၶေႃးပေႃးယွမ်းမႃးတႄႉတႄႉ။ မၢင်ပွၵ်ႈလုၵ်ႈၵေႃႈႁဵတ်းႁၢႆႉ လၢၵ်ႈမႃးၶၢႆမေႃႈဝၢၼ် ၶိူင်ႈယၢၼ်တိတ်းပိူၼ်ႈၶဝ် မႄႈၸဝ်ႈပေႃႈလႄႈ သၼ်ႇသဝ် ပေႁၢႆႉၵျၢမ်းလႄႈႁိုၼ်ႁွမ် ပေႁၢႆႉၵျၢမ်းလႄႈႁိုၼ်ႁွမ်ၼႆ။ လွမ်မႃးပႂ်ႉၸွမ်း ပွၼ်ႈပၼ်ၶဝ်ႈၶမ်း လုၵ်ႈပေႃႈ သွတ်ႇၵၢင်ႁိူၼ်းၼႆႉ ၵၢင်ႁိူၼ်း။ လုၵ်ႈၵေႃႈဝႆႉႁၢႆႉၼႃႇ ၵႂႃႇတၼ်းလၢၵ်ႈၵၢၼ် ၶိုၼ်ႈၽိူၼ်ၶဝ်သေယဝ်ႉ ၼွၼ်းယွတ်ႇဝၢင်းမွႆႈတူဝ်လိူၼ်။ မႃးၵႄႈႁိူၼ်းမႄႈမႃႇတႃႇ ၵႂႃႇသၼ်လၢၵ်ႈ ၽိူၼ်ပၼ်ႇၶိုၼ်ႈ မႃးသေႃးတၵ်း မေႃႈၶဝ်ႈမေႃႈၽၵ်း မဝ်ႇႁိုဝ်ဝႆႉၵိုတ်းသင် ႁိုဝ်ဝႆႉၵိုတ်းသင်ၼႆၼႆႉ ၼႆၼႆႉၼေႃႈ။ သင်ဝႃႈလုၵ်ႈၵေႃႈ ၵျွၵ်ႉလႅတ်ႈ ဝႅၼ်ဝူၼ်ႉၼွၼ်း ထူႇၼႂ်းႁိူၼ်း ၸိူၼ်းတူဝ်ဝၢင်းၶျႃး ဢလႃးတႄႉ တၢင်းႁၢႆႉသၢႆးၵေႃႈ တိုၼ်းမဝ်တူၺ်းၼႃႈတူၺ်းလင်။ ဝၢင်းတႄႉ မၢင်ပွၵ်ႈၶမ်း လုၵ်ႈၵိၼ်ယဝ်ႉၶၢႆပႅတ်ႈ ၶမ်းမႄႈၵႃႈၼႅတ်ႈၵဵပ်း မႃးၵွတ်ႇၵိၼ်ၶိုၼ်းၼႆႉ ၵိၼ်ၼႃႈၶိုၼ်း။ လူင်တႄႉ ဢမ်ႇႁူႉဢမ်ႇပွင်ႇ ၽွင်းဢၼ်ပီႈတႃႇမႃႇတႃႇ ၽြႃးၶမ်းၸဝ်ႈ ပေႃးသုၵ်ႉသၼ်ႇသဝ် ႁႃလွင်ႈၶမ်းငိုၼ်း။ သမ်ႉမႃးမၢင်ပွၵ်ႈ ယင်းတိုၵ်ႉၵိၼ်ၶဝ်ႈ ပၢႆလေႃႇဝႅၼ်ႇယဝ်ႉ ဢဝ်ၼမ်ႉၽၵ်းပိၼ်ႇ ၵိၼ်ၵေႃႈႁိုဝ်ထၢၼ်တၼ်ဢိမ်ႇ သၢႆလုၵ်ႈပေႃးၶီႈၼူၵ်ႉၵူၼ်ႇ ၵိၼ်ၵေႃႈႁိုဝ်ထၢၼ်တၼ်ဢိမ်ႇ သၢႆလုၵ်ႈပေႃးၶီႈၼူၵ်ႉၵူၼ်ႇ ထႅင်ႈၼႆႉ။ ၵၢၼ်ၼႅတ်ႈၼႆႉ ၸဵတ်းလၵ်းသၢင်ႈသီ ၵၢၼ်ၼႅတ်ႈၼႆႉ ၸဵတ်းလၵ်းသၢင်ႈလီ မႄႈသီၶႆႇၼုင်ႈ တုၵ်းယွၼ်းပိူင်လႂ် ပိၵ်ႉသမ်ႉၶၢၼ်ႉၸႂ် ၵၢၼ်ၼႅတ်ႈသိုဝ်ႉပၼ်မူၼ်းၸေး ၵွၼ်ႇလၢင်းသေဢွၼ်ႇသၢႆ လႆႈၽိတ်းၽူၼ်ၼႆ။ သဵမ်ႈတီႈၵူၼ်းလႄႈတင်းသဵင်ႈ မၢင်မိူဝ်ႈၶူဝ်း ပေႃႈၶူဝ်းမႄႈပေႃႈၽၢင်ယွၵ်ႇ ၼႅတ်ႈၸေႃးယဵပ်ႇၸုၵ်း ၼုင်ႈဝဵၼ်း ႁွတ်ႈတူဝ်ၶိင်းၼႂ်းတူဝ်ၶိင်း။ ၶႂ်ႈၵိၼ်ပေႃးလႆႈၶၢမ်ႇႁဵၼ်း ၵဵပ်းဝဵၼ်းသိမ်းဢႅင်ႇ သႅင်ဢွၼ်ႇၵေႃႈပဵၼ်လုၵ်ႈတုၵ်ႉတဝ်ႈ သဵမ်ႈၵူႈၸၢႆး။ ၶိင်းမိူဝ်ႈၽွင်းလုၵ်ႈယၢင်ႈလဵၵ်းပႆယႂ်ႇ လွမ်ပႂ်ႉမွင်းၽႂ်သဵဝ်ႈ ပေႉႁဵတ်းၵၢၼ် လွမ်ပႂ်ႉမွင်းၽႂ်သဵဝ်ႈ ပေႉႁဵတ်းၵၢၼ်ၼႆႉ။ ၵၢၼ်လႅၼ်ၸႂ်ႁႂ်ႈႁဵၼ်းဢဝ်တၢင်းလၵ်း ၶဝ်ႈၽၵ်းႁဵတ်း ပၼ်ဢၼ်ပဵၼ်ငိုၼ်း တေသိုဝ်ႉဢဝ်တၢင်းၵိၼ် ပၼ်ပဵၼ်ဝၼ်းဝၼ်း လႆႈယွၼ်းႁၢင်ႈမဝ်ႇထၢၼ်ႇ ၶွင်သမ်ႉယင်းပႆႇမေႃႁူႉတၢင်းယၢၵ်ႈတၢင်းပၢၼ်။ ပၢၼ်မိူဝ်ႈယင်း ပၢၼ်မိူဝ်ႈၽွင်းလုၵ်ႈယင်းလဵၵ်ႉလႅင်ႇ တႅင်ႇသီႇမီးၸႂ် ၵၢၼ်ၵဵပ်းဢွမ်ႇငွမ်ႇ ယႃႇပဵၼ်ၵူၼ်းၼႆႉပဵၼ်ဢႃႇၵူၼ်း။ ၶႂ်ႈၵိၼ်တႄႉၵေႃႈမီးမီး ၶႂ်ႈလႆႈၵေႃႈပေႃးပေႃး ၼေႃႈၼေႃႈဢဝ်ၵႂႃႇ မႃႇတႃႇၵေႃႈပဵၼ်မႄႈၸွမ်းၸၢႆး ပၼ်လုၵ်ႈယိင်းလုၵ်ႈၸၢႆးဢွၼ်ပၢၼ်ထၢၼ်ႇၵေႃႈမူၼ်ႈ။ ၼွၼ်းၼႃႈႁိူဝ်ႈၸွမ်းလုၵ်ႈလၢင်း ႁၢင်ႈၶမ်းမႄႈပေႃႈၶႂ်ႈသပ်းယွင်ႈ ၽွင်းတိုၵ်ႉယၢင်ႈလဵၵ်ႉယၢင်ႈလႅင် ၽွင်းတိုၵ်ႉယၢင်ႈလဵၵ်ႉယၢင်ႈလႅင် ၼႆႉၼႆႉ ၵုင်ႇပေႃႈၵုင်ႇမႄႈ ဢၼ်ဝႃႈၼႆႉ မၼ်းယႂ်ႇ မၼ်းၵႂၢင်ႈၼႃႇ ဢၼ်ဝႃႈၼၼ်ႉ ၶႂ်ႈဢၼ်လုၵ်ႈယိင်းလုၵ်ႈၸၢႆးတင်းလၢႆ မီးတၢင်းပွင်ႇၸႂ် ႁၼ်ထိုင်သေၵမ်း။ ၵႂႃႇလႄႇၸၢင်ႉၶမ်း ၵမ်းၵမ်းၵိၼ်ၼမ်ႉၼဵင်ႈ၊ ၵႂႃႇဢႅဝ်ႇလႄႇၸဝ်ႈၼႃး ၵႆႇၺႃးၶဝ်ႈပုၵ်ႉၸီႇ၊ ၵႂႃႇဢုပ်ႇၸဝ်ႈႁႆႈ ၵႆႇလႆႈၵိၼ်တႅင်၊ ၵႂႃႇၼႃႈႁႂ်ႈလူလင် ၶူဝ်သင်ႇတူၵ်းၶိုၼ်ႈလႆႈ၊ ၵႂႃႇၸူးၶုၼ် ယႃႇၵႂႃႇပႃႈၼႃႈ၊ ၵႂႃႇၵိၼ်ၶႅၵ်ႇ ယႃႇႁႂ်ႈတူၵ်းလိုၼ်း၊ ၵႂႃႇလႂ်ႁႂ်ႈပဵၼ်မူႇ ယူႇလႂ်ႁႂ်ႈပဵၼ်ၵေႃႉ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၶုမ်ၵွမ်ႈ ၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင် ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၶုမ်ၵွမ်ႈ ၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸႃး ၵုမ်ႇၵွမ်ႈ ၼွမ်းဝႆႈၽိတ်ႈပၢင်း ႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃးမၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး လႆႈၵဵဝ်ႇၸႃးပဵၼ်သႅင်ၽႆး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႅဝ်းငဝ်း တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼမ်ၼမ်ယဝ်ႉၼႆၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ယိင်းၵဝ်တွင်းဢဝ်ၵႂၢမ်းၸၢႆးလူး လိၼ်ႁၢႆဝၢၼ်ၶိူဝ်း လုၵ်ႈတႆးလူင်ဢိူၺ်း။ ပိၵ်ႉသမ်ႉမိူင်းပိူၼ်ႈလီ ၵျေႃႇပျေႃႇလူၼ်ႉ ၼိူဝ်ၼူၼ်းဢွၼ်ႇ ပႄႇႁႅင်းၸူမ်းသူင် ထုင်ႉၽဵင်ႇၸိူဝ်ႉၶိူဝ်းပိူၼ်ႈမၼ်း ဢမ်ႇမိူၼ်တႆးၼႃႇ မိူၼ်တႆး။ လွင်ႈၵိၼ်ၼုင်ႈယူႇ ၽုင်မူႇပိူၼ်ႈတၢင်ႇယၢၼ် မၼ်းႁႅင်းလိူင်ႇပိူင်ထုင်ႉၼႃႇ မၢင်ၸႃႉၵူၼ်းထႆး။ ၸၢႆးၶႂ်ႈပၼ်သတိတီႈၼၢင်း မိူဝ်ႈၶဝ်ႈသဵၼ်ႈတၢင်း ၼွင်ႉဢွၵ်ႇၽၢၼ်ႇ ယၢၼ်ထုင်ႉမိူင်း တီႈတႆးထၢင်ႇ ၼႆဢိူဝ်ႈ ၼႆဢိူဝ်ႈ။ ပႄႇ ႁႅင်းထၢင်ႇယႂ်ႇ ၸႂ်ပႃႇဝႃႇသၼႃႇ သွင်ၵဵၵ်ႉၸိူဝ်ႉၸိူဝ်ႉၶိူဝ်း ပိူၼ်ႈႁႅင်းၼႃႇလီ လႆႈၶိုၼ်းဝူၼ်ႉတၢင်းလင်။ ၵေႃႈလႆႈၵႂၢင်ႈမႃးဝိုၼ်း ၵေႃႈလႆႈၵႂၢင်ႈမႃးဝိုၼ်း ပီႈၵေႃႈလဵၵ်ႉလိၼ် ဢမ်ႇႁၼ်သဵၼ်ႈတၢင်းဢမႃး။ ၽွင်းဢၼ်ၼွင်ႉလႆႈပျေႃႇၼႃႇ ပီႈၵေႃႈယေႃးၵႃႇ ပိူၼ်ႈလႆႈတိူဝ်ႉထုၵ်ႇႁၢင်ႈ ဢမ်ႇၸၢင်ႈၶႅၼ်းလႆႈၸမ် ၶဝ်ႈၼႂ်းသႆႈတပ်ႉ မႃးပွတ်ႇႁိုဝ်ၸၢင်ႈယႃႇလႆႈလႃးလႃး။ ပႃးႁူဝ်ၸႂ်ၶႂ်ႈယွၼ်းလၢတ်ႈ ၽွင်းၸၢတ်ႈပၢၼ်ၼွင်ႉ ပဵၼ်လုၵ်ႈလဵင်ႉလုၵ်ႈလေႃး ထုင်ႉမိူင်းပိူၼ်ႈတၢင်ႇဢိူင်ႇ ပေႇႁႅင်းယဵၼ်ယိူင်ႈၸွမ်းၶဝ်ၼႃႈၼွင်ႉၼႃႈ။ မၢင်ၵေႃႉၵႆႉမေႃလိူင်ႈၵျၢမ်း ႁႃမီးတၢင်းဢၢႆ ပၼ်ပိူၼ်ႈတူၺ်းႁၼ်သၢႆလီႁူးဝူင်း လူင်းမႃးၸွမ်းၶႃႈ ၵႂၢမ်းၸႃသဵင်ၶႅင် ႁူဝ်လႅင်ၵႅၼ်ႇပုၼ်ႈ တဵၼ်းသၼ်လင်လူင်းသုၼ်း ၵေႃႈၼၢင်းပွႆႇၼႄပိူၼ်ႈတူၺ်းဢဝ်။ ၵဝ်ပႄႉလီၸၢၼ် ပၢၼ်လုင်းသၢဝ်မႄႈတႆး ၵႆႉသူင်ႇၵျိူၵ်ႈၽၢမ်း ပုင်ႇတုင်ႇပိူၼ်ႈလၢႆမိူင်း။ ထုင်ႉၵဝ်ႇထုင်ႉၵွၼ်ႇ ပူႇမွၼ်ႇဢွၼ်ႇ တေဝႆႉတႆးၼႆႉမၼ်း ႁွၼ်ႇႁိုဝ်ၸႂ်ၵူၼ်းလိူင်ႇ။ ပေႃးၼွင်ႉသူင်ႇၶႂ်ႈၶိူင်ႈ ယိူင်ႈထုင်ႉၼုင်ႈၶူဝ်း လၢတ်ႈၵႂၢမ်းပိူၼ်ႈၼႅၼ်ႈၼႃႇ။ ႁဝ်းဝႃႈၼၢင်းၼႆႉ ပဵၼ်သတ်းၵူၼ်း ဢမ်ႇၶႃႈလႃႇ ၼၵ်းၼမ်ၼၵ်းလိၼ် ဢိူဝ်ႈၼႃႈ ဢိူဝ်ႈၼႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ၽွင်ႈၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ ပိၼ်ႇလၢႆႈလႅၵ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်းထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်လႆႈ။ ၼင်ႇႁိုဝ် ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆးပၢႆးပိင်ႇၺႃႇ တၢင်းႁူႉတၢင်းမေႃ တၢင်းႁဵတ်းတၢင်းသၢင်ႈပွင် ၼင်ႇႁိုဝ်တေၶုၵ်းၶူၼ်ႉဝူၼ်ႉလႆႈ ၼင်ႇႁိုဝ်တၢင်းမႆႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ တေၸွႆႈႁႂ်ႈ ပီႈၼွင်ႉတႆးလႆႈလႅၵ်ႈလၢႆႈ ယုၵ်ႉယွင်ႈသၽႃႇဝၸၢတ်ႈပၢၼ်ၵူၼ်း ၸွမ်းၵၼ်ၶႃႈ။ ၵုမ်းၵွမ်းၼွမ်းဝႆႈမႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ။ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PAN KAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ပႆႇလႆႈၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈၼႆႉၵေႃႈ ၶႅၼ်းတေႃႈလႆႈမီးတၢင်းမဵတ်ႉတႃႇတြႃး ၵဵဝ်ႇၸႃး ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်း ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ယဝ်ႉၼႆၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ပၢႆးပိင်ႇၺႃႇ တၢင်းဝူၼ်ႉ ႁဵတ်းတၢင်းသၢင်ႈပွင် တၢင်းမူၼ်ႈတၢင်းပျေႃႇၵေႃႈ ႁႂ်ႈၵိူတ်ႇၽွၼ်းလီ တီႈဢဝ်ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၵုမ်ႈၵမ်ၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တင်းၵူႈၸဝ်ႈၵူႈပႃး ႁူပ်ႉထူပ်းၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ်ၼင်ႇၼႆၵေႃႈ တၵ်းတေလႆႈဢဝ် ၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈ ၵူင်းလင်ႇၵႃႇ ၵပ်ႉပျႃႇ ဝေႃးႁႃရ ၵႂၢမ်းလီၵႂၢမ်းၵျႃႉ ယဝ်ႉၵေႃႈ တေလႆႈဢဝ်သဵင်ၵွင်မွင်းသိူင်ႇ မႃးလွမ်မူၼ်ႈတူၼ်ႈၸႂ်ပၼ် တီႈငဝ်ႈၶဝ်ႈၼႃႇလီႇၵွင်မွင်းယၢမ်းမႃး ၵွပ်ႈပိူဝ်ႈဝႃႈ ပဵၼ်တၢင်းၵဵဝ်ႇၸႃးပူႇႁဝ်းၶႃႈ ၼၢႆးႁဝ်းၶႃႈ တီႈလႆႈၶုၵ်းၶူၼ်ႉဝူၼ်ႉ တၢင်းမူၼ်ႈတၢင်းပျေႃႇ ၵဵဝ်ႇလူၺ်ႈလွင်ႈႁႆႈလွင်ႈတိုင်ႈ လင်ႇၵႃႇ ၵပ်ႉပျႃႇ ဝေႃးႁႃရ ပဵၼ်ၵႂၢမ်းလီၵႂၢမ်းၵျႃႉ ၸိူဝ်းၸႃႉႁဝ်းၶႃႈ ယူႇၼႂ်းဝတ်ႉတသင်ႇသရႃႇ ပၼ်ႇၵႂႃႇပၼ်ႇမႃး မီးၵိူတ်ႇမီးၵႄႇ မီးၸဵပ်းမီးတၢႆ ၸႃႉၸိူဝ်းၼႆႉ ႁဝ်းဢမ်ႇၸႂ်ႈသဵၼ်ႈတၢင်း တႃႇတီႈတေ တႅပ်းတတ်းဢွင်ႇမိူင်းၶမ်းမႁႃၼိပ်ႉပၢၼ်ႇ တႃႇတီႈတေဢွင်ႇမႅင်ႇၵႂႃႇပဵၼ်ၽြႃးပဵၼ်ၸဝ်ႈ မၼ်းတေႃႇတေႃႇ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈလႆႈ ဢူဝ်ႈ ပိူၼ်ႈၼပ်ႉတွၵ်ႇၵၼ်ပဵၼ်ပၢၵ်ႇပီႁဵင်ပီပုၼ်ႉ။ ပေႃးၸိူင်ႉၼင်ႇၼၼ် ႁဝ်းၶႃႈယူႇၼႂ်းမိူင်းၵူၼ်းမူၼ်းပဵၼ်ႁၢင်ႈ မေႃယၢင်ႈမေႃပႆ ႁဝ်းလူဝ်ႇႁဵတ်းႁၢင်ႈသၢင်ႈပွင်လွင်ႈလႂ်ၵေႃႈယဝ်ႉ ၼႂ်းဝတ်ႉတသင်ႇသရႃႇ ၶႅမ်ႉလီၼႃႇၵေႃႈ ဢမ်ႇလူဝ်ႇလႆႈၽိတ်းပိူင်ႁိုင်ၵိူင်းမၢႆမီႈဝၢၼ်ႈမိူင်း ဢမ်ႇလူဝ်ႇလႆႈႁိုင်ၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃးႁဝ်းၶႃႈၼၼ်ႉ ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မိတ်ႉသႃႇ မုသႃႇဝႃႇတ သုရႃႇမေႇရယ မၵ်းမၼ်ႈမၼ်ႈၵိုမ်းယဝ်ႉ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ လႆႈၵိူတ်ႇပဵၼ်ၵူၼ်း မူၼ်ႈပဵၼ်ႁၢင်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ပဵၼ်ၸၼေႇဢေႃႈ ဝၼ်းသဝ် တီႈ 6 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ်ၸဵင်လွင်ႈ 1 ၶမ်ႈ 1 ၵႅမ် 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃးထိုင်ႁိူၼ်းထိုင်ယေးသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ လိူၼ်ၸဵင်ပဵၼ်လိူၼ်ႁူဝ်တီႈ 1 ပဵၼ်လိူၼ်ၵိၵ်ႈ ပဵၼ်လိူၼ်မႃႉၶၢမ်ႇၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈ။ ပေႃးၸိူင်ႉၼင်ႇၼၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၽူႈမီးပၵ်းပိူင် ၽူႈမီးယိူင်းမၢႆၼၼ်ႉ ပိူၼ်ႈလႄႈဢမ်ႇလီတေၸႃႉ ႁဵတ်းႁႅၵ်ႈၵေႃႇတင်ႈ ပူၵ်းတင်ႈ ႁူပ်ႉထူပ်းထိုၵ်ႇၺႃး ဝၼ်းၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း ပေႃးပဵၼ်လိူၼ်ၸဵင်ဢေႃႈ။ လိူၼ်ၸဵင်ၵွပ်ႈပိူဝ်ႈပဵၼ်လိူၼ်ၵိၵ်ႈဢေႃႈ ပေႃးလပ်းတေလႆႈလပ်းၵူပ်ႉၶႃႈ တေလႆႈလပ်းႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 19 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၸဵင်လွင်ႈ 14 ၶမ်ႈ လိူၼ်ၸဵင်လပ်း ပီႈၼွင်ႉႁဝ်းၶႃႈၼေႃႈ။ ၵႅပ်ႉလဵဝ်ၵူၺ်းၶႃႈ တူၺ်းၶႃႈလႄႈ ၵမ်းၵေႃႈလပ်းသိင်ႇ ၵမ်းၵေႃႈမိူင်းလႅင်း ၵမ်းၵေႃႈလိူၼ်လႅင်း ၵမ်းၵေႃႈလႅတ်ႇဢွၵ်ႇ ဢႃးလူဝ်းလူဝ်း ၵမ်းၵေႃႈႁူဝ်ပေႃးႁွၵ်ႇဢဝ် ၶဵဝ်ႈပေႃးဝၢင်းဢဝ် တူၺ်းဢဝ်လႄႈ ပီႈၼွင်ႉႁဝ်းၶႃႈ မၼ်းၽႂ်းၼႃႇၵႃႈပၢၼ်မိူဝ်ႈလဵဝ်ၼႆႉ။ ပေႃးၸိူင်ႉၼင်ႇၼၼ်ၵေႃႈ တႃဝုၼ်ပုၼ်ႈၽွၼ်းလိူၼ်ၸဵင် တေၵႂႃႇလပ်းယဝ်ႉ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇ ၵိဝ်ႇၸတႃႇ ဝူတ်ႈၶၢမ်ႇဢူၼ်ပိူဝ်ႉ ၸိူဝ်းၸႃႉ တဵၼ်းဢၼ်တီႈတေတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လွႆႉၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် ၼႂ်းဝၼ်းလိူၼ်ၸဵင်လပ်းၵေႃႈ ယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်းၶႃႈ။ မိူဝ်ႈၼင်ႇမွင်တီႈၵႂႃႇ ၸႂ်လဵၵ်ႉၼႃႇ ပေႃႈၸႂ်လဵမ်ႈ တၼ်းၶိုတ်းပိူၼ်ႈ ၵႂၢမ်းႁူႉၵႃႈလၢႆပၢတ်ႈ ပေႃးလႆႈပိုင်ႈဢိင်ပႃႇရမီႇၶွင်တႆးၵေႃႉတႆးသေ ၸွင်ႇၵေႃႈလႆႈၵူဝ်းၵႂၢႆႇ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈမွင်ၵေႃႉၼႆႉ ၵွပ်ႈပိူဝ်ႈဝႃႈ ၸဵမ်ၸၢတ်ႈဢွၼ်လႄႈ ပၢၼ်ဢွၼ် ၸဵမ်လဵၵ်ႉၸဵမ်လႅင် ၵိူတ်ႇမႃးႁူပ်ႉထူပ်းၺႃး ႁဵတ်းႁႂ်ႈလႆႈ တေလႆႈႁႅမ်သတ်းတိရိတ်ႉသၢၼ်ႇ ၵိၼ်ၸၢင်ႈႁႅမ်သတ်း ယဝ်ႉၵေႃႈ ၽိူဝ်ႇၽိူဝ်ႇတေလႆႈ ဝႃႇသၼႃႇတေလႆႈ သၢင်ႈၵၢၼ်လီၵွင်းမူးၵုသူဝ်ႇ ၽိူဝ်ႇၽိူဝ်ႇတေလႆႈၵႂႃႇၵၢၼ်ၵႂႃႇၵျွင်း မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေၸႂ်လဵၵ်ႉၼေႃႈ ၶတ်းၸႂ်ၵျိူဝ်းၸႃးၶႃႈ။ ၵုသူဝ်ႇၽွၼ်းလီဢၼ်ဝႃႈၼၼ်ႉ ႁဝ်းႁဵတ်းမၼ်း ၸႂ်ႈဝႃႈႁဵတ်းမိူဝ်ႈလဵဝ် လႆႈမိူဝ်ႈလဵဝ်ၵမ်းလဵဝ် မၼ်းၵေႃႈယၢပ်ႇ မိူၼ်ၼင်ႇပိူၼ်ႈလႆႈဝႃႇသၼႃႇပိူၼ်ႈထုၵ်ႇၼၼ်ႉ ငိုၼ်းဢမ်ႇႁူႉၵႃႈလၢႆသႅၼ် ငိုၼ်းဢမ်ႇႁူႉၵႃႈလၢႆသွင် ငိုၼ်းဢမ်ႇႁူႉၵႃႈလၢႆလၢၼ်ႉ ပိူၼ်ႈၸႂ်တိုၵ်ႉပုၵ်ႉၸေႃႇမႃး မိူဝ်ႈဝႃးမိူဝ်ႈသိုၼ်း မွင်ၵေႃႉပုၵ်ႉၸေႃႇမႃး 10 ပီပၢႆ ပေႃးၸေးလေး 8-9 ပီ ပေႃးၸေးလေး မွင်ၵေႃႉၵေႃႈပုၵ်ႉၸေႃႇမႃး 2 လိူၼ်ပၢႆ လႆႈၶီႇသီႇမၢၵ်ႇ မိူၼ်ၼင်ႇပိူၼ်ႈဝႃႈၼၼ်ၼေႃႈ။ မိူဝ်ႈပူၼ်ႉမႃးၼႆႉ ႁဵတ်းထူၼ်ႈႁႃ ထူၼ်ႈဝူၼ်ႉ ထူၼ်ႈၵျၢမ်ႇ ထူၼ်ႈၶတ်းၸႂ် ထူၼ်ႈၵႆႉ ထူၼ်ႈႁဵတ်းတၢင်ႇႁိုဝ်ၵေႃႈယဝ်ႉ 10 ပီၵေႃႈယႃႇ 30 ပီ 40 ပီ 50 ပီၵေႃႈ ပဵၼ်ဢၼ်ၵတ်ႉဢၼ်ၵျႃႉ တႃႇတေလႆႈမီးၵႃးပဵၼ်လမ်း တႃႇတေလႆႈမီးၶမ်းပဵၼ်ၵျၢပ်ႈ တႃႇတေလႆႈၵႂႃႇတၢင်းလႂ် ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းတၢင်ႇႁိုဝ် တေဢမျၢတ်ႈၼမ်ႉတွၼ်းပုၼ်ႈၽွၼ်းၼၼ်ႉ မၼ်းလႆႈႁူပ်ႉထူပ်းၺႃးႁေ ပွၵ်ႈတေႃႇ ပေႃးလႆႈမႃးပုၵ်ႉၸေႃႇၵူဝ်းၵႂၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈၵေႃႈမဵတ်ႉတႃႇဢီးလူတေႃႇႁဝ်း တၢင်းသူတၢင်းႁဝ်း ပၢၼ်ပဵၼ်ၵူၼ်း လႆႈၵိၼ်လိူင်ႇ လူလိူင်ႇ ၼုင်ႈလိူင်ႇ ၶေႃးယွၼ်းသူးတွင်း တိူင်ႇၵေႃႈ ဢမ်ႇႁိုင်ၵိူင်းၼႂ်းမၢႆမီႈဝၢၼ်ႈမိူင်း ဢမ်ႇႁိုင်ၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး တီႈႁဝ်းၵျိူဝ်းၸႃးလႆႈဢွင်ႇဝႃႈ ပေႃႈၸေးလေး ဢမ်ႇယၢမ်ႈလႆႈၵိၼ်လႆႈၵိၼ်ၶႃႈ ဢမ်ႇယၢမ်ႈလႆႈၼုင်ႈလႆႈၼုင်ႈၶႃႈ ဢမ်ႇယၢမ်ႈလႆႈၵႂႃႇလႆႈၵႂႃႇ ဢမ်ႇယၢမ်ႈလႆႈလႄႇလႆႈလႄႇ ဢမ်ႇယၢမ်ႈလႆႈတႄႇလႆႈတႄႇၶႃႈ တီႈၼင်ႈတီႈၵွၼ်း တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်းယူႇထၢင်ႇဝႃႈ တေဢမ်ႇမီးတီႈလိၼ်တီႈႁိူၼ်းတီႈယေး မိူၼ်ၼင်ႇပိူၼ်ႈ ပီႈၼွင်ႉမႄႈလိမ်းမႄႈတႅင်ၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းလွႆသၵဵတ်ႇ ပီႈၼွင်ႉမႄႈၵႃႉ ၸႃႉၸိူဝ်းၼႆႉၶႃႈ ပီႈၼွင်ႉသၼ်ၵမ်ၽႅင်း ပီႈၼွင်ႉမႄႈဢွၼ် ပီႈၼွင်ႉတၢင်းရယွင်း ၸႃႉၸိူဝ်းၼႆႉၶႃႈ။ ပိူၼ်ႈပွင်ႇၸႂ်လီၶႃႈ၊ ပိူၼ်ႈဢမ်ႇၸႂ်ႈဝႃႈ ႁဵတ်းလဵၼ်ႈလဵၼ်ႈလၢႆလၢႆ၊ ပိူၼ်ႈဢမ်ႇၸႂ်ႈဝႃႈ ၵႂႃႇၵႂႃႇၵိုတ်းၵိုတ်း ႁဵတ်းႁဵတ်းၵိုတ်းၵိုတ်းၶႃႈ။ ပိူၼ်ႈပုၵ်ႈၸေႃႇၵူႈၵႆႇ တႆႈယူႇတႃႇသေႇ ငဝ်းလိူၼ်ၵၢင် လိူၼ်ပၢႆ လိူၼ်လိူၼ်မူၼ်း လိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ။ ၵူၺ်းၼႃႇဝႃႈ ပေႃးၺႃးဝၼ်းပႅတ်ႈ ပိူၼ်ႈၵေႃႈငိူင်ႉဝႄႈ မိူၼ်ၼင်ႇဝၼ်းမိူဝ်ႈၼႆႉၼေႃႈ။ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းမႃးဝႆႉ တႃႇတီႈတေၵူဝ်းၵႆႇတႆႈၼၼ်ႉၵေႃႈ မိူဝ်ႈၼႆႉ ပႆႇလီတေဢဝ်ၽႆးၸပ်းတဵၼ်းတႆႈ။ မိူဝ်ႈၼႆႉၵေႃႈ ပိူဝ်ႈဝႃႈပဵၼ်ဝၼ်းပႅတ်ႈၶွင်လိူၼ်ၸဵင် မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈၶႃႈၼေႃႈ။ ၼႂ်းဝၼ်းၸၼေႇ ဝၼ်းသဝ် တီႈ 6 လိူၼ်ၸဵင် မႂ်ႇ 1 ၶမ်ႈ ပႅၵ်ႉသမ်ႉဝႃႈပဵၼ် 1 ၶမ်ႈသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း။ ၸေႇတၼႃႇၼၼ်ႉ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်း ၶႆႈၶျႃးတမ်း ဝိုတ်ႉဝိုဝ်ႉ ပိုတ်ႇလဵၼ်ႈ သဵတ်ႈၸိူဝ်းၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈဢေႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ လူင်းဢလၢင်းၽိတ်ႈပၢင်း ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ႁႂ်ႈလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉယဝ်ႉ မႃးၵူဝ်းၵႆႇတႆႈ ဢၵျူဝ်းၼမ်ႉတွၼ်းႁဝ်း တၵ်းတေလႆႈ။ ပၢတ်ႈၼႆႉ တေသူးတွင်းတၢင်းယူႇလီ၊ ပၢတ်ႈတေမႃး တေသူးတွင်းတၢင်းမၢၵ်ႈမီး၊ ပၢတ်ႈတေမႃး သူးတွင်းၵဵဝ်ႇလူၺ်ႈလွင်ႈၵၢၼ်လူင်းဢလၢင်း တႃႇတီႈတေလႆႈၽိတ်ႈပၢင်း ဢဝ်ၽွၼ်းလီမႃးမျႃႉမႃးထွၵ်ႇမျွၵ်ႈပၼ်ႁဝ်း ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇ တေဢမ်ႇဝဝ်းတေဢမ်ႇမွင် တူၵ်းထွင်ႈယူႇၼႂ်းသၽႃႇဝလႂ်သေတႃႉၼႆၵေႃႈ ၼင်ႇႁိုဝ်ၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်ႈတွၼ်း။ ဢူဝ်း ပိူၼ်ႈၵေႃႈတႆႈၵၼ်ယူႇတႃႇသေႇၼေႃႈ။ မိူဝ်ႈၼႆႉၼၼ်ႉ တၢင်းတီႈဢမ်ႇလီတူၵ်းသႂ်ႇတီႈၼႃးပႃး၊ ဢမ်ႇလီတေၸႃႉသွင်ႇၼမ်ႉၼႃး ထွင်ၼမ်ႉၼႃး၊ ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႇၼႃး၊ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၶဝ်ႈ၊ ဢမ်ႇလီတေၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ၊ ဢမ်ႇလီတေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင်ႈ၊ ဢမ်ႇလီတေၸႃႉဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် လွင်ႈၶဝ်ႈငိူင်ႉဝႄႈ မိူဝ်ႈၼႆႉၼေႃႈ။ ၶွပ်ႈၶုၼ်းမုၼ်တၢင်ႇၶႃႈ ပီႈၼွင်ႉဝဵင်းႁႅင်ၶႃႈ တေဢဝ်ၶဝ်ႈသႅင်တွၼ်းပၼ်ပေႃႈၸေးလေး တပႄးတေမႃးမိူဝ်ႈလႂ် ပေႃႈၸေးလေးတေမႃးမိူဝ်ႈလႂ် ၸူမ်းၼႃႇၶႃႈ။ လႆႈလီလႆႈပဵၼ် လႆႈၵတ်းလႆႈယဵၼ် လႆႈတူဝ်ႈလႆႈတွၼ်းယဝ်ႉ။ ၶုၵ်းၸႂ်လႆႈၶႆႈၸႂ်ထိုင်ၶႃႈ ၸူမ်းတႄႉတႄႉၶႃႈ။ တေမိူဝ်းမိူဝ်ႈလႂ်ၵေႃႈ တေတွႆႇသၢႆမၢႆၽူင်း ပွင်ႇလႅင်းၼႄပၼ်ၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉပိူၼ်ႈမီးၶဝ်ႈသႅင် ပိူၼ်ႈတေႁႂ်ႈဢဝ်မႃးၶႂ်ႈသႂ်ႇၶဝ်ႈလၢမ် ပၢႆပေႃးဢၼုမေႃးတၼႃႇသႃႇထုၸွမ်း ၸိူဝ်းၸႃႉလႆႈလူႇၶဝ်ႈမႂ်ႇၼမ်ႉမႂ်ႇၵၼ် မိူဝ်ႈဝႃး ဝၼ်းသိၼ်ဝၼ်းၽြႃး လိူၼ်ၸဵင်မူၼ်း ပိူၼ်ႈၵေႃႈလူႇၶဝ်ႈမႂ်ႇၼမ်ႉမႂ်ႇၵၼ် ဢၼုမေႃးတၼႃႇသႃႇထု။ ၶဝ်ႈမႂ်ႇၼမ်ႉမႂ်ႇ ၶိူဝ်းတႆးပိူၼ်ႈတေလူႇယူႇ 3 လိူၼ်ၶႃႈ။ လိူၼ်ၸဵင်မူၼ်း လိူၼ်ၵမ်မူၼ်း လိူၼ်သၢမ်မူၼ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၶဝ်ႈမႂ်ႇၼမ်ႉမႂ်ႇ တၢင်းပိူၵ်ႇလႄႈသၢၼ် ပိူၼ်ႈလႄႉၵၼ်လူႇ ၼႂ်းၽွင်းယၢမ်းလိူၼ်ၸဵင်။ ပေႃးပဵၼ်လိူၼ်ၵမ်ၵေႃႈ ပိူၼ်ႈတေလႄႉၵၼ် ၼႂ်းပွႆးပၢင်ဝတ်ႉ တီႈပိူၼ်ႈတေၶဝ်ႈၵမ်ႇမထၢၼ်းၵၼ်ၼေႃႈ။ ပိူၼ်ႈတေမီးၶဝ်ႈပုၵ်းၼႄႇ ၸႃႉၸိူဝ်းၼႆႉၶႃႈ၊ ၶဝ်ႈပုၵ်းၼႄႇ ၶဝ်ႈတမ်ငႃးၼႄႇ ၶဝ်ႈလၢမ်ၼႄႇ ၸႃႉၸိူဝ်းၼႆႉ။ ယဝ်ႉၵေႃႈ လိူၼ်သၢမ်ၵေႃႈ တေမီးၶဝ်ႈလၢမ်လႄႈ ၶဝ်ႈယႃႇၵူႉလိူၼ်သၢမ် ၼႆႉ ၶဝ်ႈမႂ်ႇၼမ်ႉမႂ်ႇ ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႉၵၼ်လူႇၶႃႈ။ လူႇယဝ်ႉ ၼင်ႇႁိုဝ်ၸိူဝ်ႉၽၼ်းတေလီၵႂႃႇၼႃႈ ၼင်ႇႁိုဝ်ပၢၼ်ၵူၼ်းႁဝ်းၶႃႈ လွင်ႈၶဝ်ႈၼၼ်ႉ တေမီးၵိၼ်တေႃႇၸူဝ်ႈတေႃႇပၢၼ် တေႃႇၸူဝ်ႈလုၵ်ႈၸူဝ်ႈလၢၼ် ပီတင်းပီ ဢမ်ႇလႆႈတူၵ်းတၢင်းၶီ လွင်ႈၵိၼ်လွင်ႈယမ်ႉ ပိူၼ်ႈထိုင်လႄႉၵၼ်လူႇဝႆႉ တီႈၵၢၼ်တီႈၵျွင်းဢွၼ်တၢင်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၵူၺ်းၼႃႇ မိူဝ်ႈၼႆႉ မၼ်းမူၺ်ႉလွင်ႈၶဝ်ႈ ငိူင်ႉဝႄႈၵွၼ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽီၵိၼ်မၢဝ်ႇ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ပၢႆပေႃးပဵၼ်ဝၼ်းမႁႃႇသလေႃးၵဝႃႇၸႃႇ ၼမ်ႉၵႂၢမ်းမီးတၢင်းသႅတ်ႈၸႃႇ ဢမ်ႇလီပၼ်ၵတိသႅတ်ႈၸႃႇ ဢမ်ႇလီၸႂ်ႉဝႃႇၸႃႇ မၼ်းၵႅၼ်ႇၶိၼ်းၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈဢမ်ႇမျၢတ်ႈဢမ်ႇမၢၼ် ဢမ်ႇလီဢမ်ႇလႄႉ တေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ ပႆႇလႆႈလီ၊ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇလီၶႃႈ။ ၶႃႈၵူၼ်းဝၼ်းၵျႃႇတေလႆႈၸၼေႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၽွင်းယၢမ်းလိူၼ်ၸဵင်ၸွင်ႇလႆႈ လီၵူဝ်းၵႆႇတႆႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ်မၵ်ႉၶၢမ်ႇႁဝ်းၵေႃႈ သမ်ႉႁဝ်းတေလႆႈမီးတၢင်းၽၢင်ႉသတိ ပိင်ႇၺႃႇ ဝီႇရိယ တၢင်းၶတ်းၸႂ်ႁဝ်း တေလႆႈမၵ်းမၼ်ႈမၼ်ႈၵိုမ်းယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ၸဵင်လွင်ႈ တေမီးတၼင်းၼူၺ်ႇ ဝၼ်းတိတ်ႉတီႈ 7 တၼင်းလႃႇ ဝၼ်းၸၼ်တီႈ 8 ၶႃႈ။ ယဝ်ႉၵေႃႈ တေမီးဝၼ်းထႅင်ႈဝၼ်းၼိုင်ႈၶႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 12 ၶႃႈ။ ယဝ်ႉၵေႃႈ ၸိူဝ်းၸႃႉတေတႆႈဢဝ်ၸုၵ်ႈဢဝ်လၢပ်ႈ သူးတွင်းတိူင်ႇ သုၼ်ႇလၢပ်ႈ ၸုၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေယွၼ်းသူးတွင်းတိူင်ႇ တႆႈဢဝ်ၸုၵ်ႈဢဝ်လၢပ်ႈၵၼ်ၵေႃႈ တေမီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 လိူၼ်ၸဵင်လွင်ႈ 9 ၶမ်ႈ ဢလူဝ်းလူဝ်း ဝၼ်းၼၼ်ႉပဵၼ်ဝၼ်းၵဝ်ႈၵွင် ၶိုင်ပွင်သူးတွင်းတိူင်ႇ လွင်ႈသုၼ်ႇလွင်ႈလၢပ်ႈ လွင်ႈၸုၵ်ႈလွင်ႈလၢပ်ႈ လွင်ႈတၢင်းမၢၵ်ႈတၢင်းမီး ၶႅမ်ႉၼႃႇၶႃႈ။ ဝၼ်းၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ယဝ်ႉၵေႃႈ ဝၼ်းဢၢင်ႇၵႃႇတီႈ 16 လိူၼ်ၸဵင်လွင်ႈ 11 ၶမ်ႈ၊ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီ။ ဝၼ်းၼၼ်ႉၵေႃႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းၶႃႈ တေလႆႈထိုၵ်ႈ တႃႇႁဝ်းတေလႆႈၺႃး တႃႇႁဝ်းတေလႆႈၵဵဝ်ႇၸႃး ပူႇၸေႃႇၶွင်တႄႉတႄႉမႃး ၵူႈၵႆႇ ၽႆးၸပ်းတဵၼ်းတႆႈ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ၸေးၸုင်ႇယဝ်ႉ ၽယွင်းလႄႈ လပ်းၽွႆးၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ဢေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပူႇၸေႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈၼႃႈ။ တီႈၵဝ်ႇ တီႈသႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး တီႈၵဝ်ႇၵေႃႈ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ၵႂႃႇပူႇၸေႃႇတီႈမႂ်ႇၵေႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇဢေႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်းၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်းၼိူဝ် ပူႇၸေႃႇတီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇၼၼ်ႉဢေႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇပူႇၸေႃႇတီႈႁွတ်ႈၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ ပၢႆဢမ်ႇပေႃး ၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇဝၼ်းသဝ် တႃႇတီႈတေသိုဝ်ႉလူတ်ႉလႃးၵႃးၶီႇ တႃႇသီႁိူၼ်းသီယေး ၽူဝ်မေးတေသိုဝ်ႉ ထူင်ပႅၵ်ႉတိူၵ်ႈပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုတ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈ ၺႃးဝၼ်းၸၼေႇဝၼ်းသဝ် ၵူၼ်းဝၼ်းၸၼေႇဝၼ်းသဝ် ပိူၼ်ႈလႄႇၵၼ်သုင်းသွင်ၸႃႉ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း။ ၼင်ႇႁိုဝ် ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်းသွင်ၸႃႉ သီမူၼ်ႇထဝ်ႈမူၼ်ႇၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိၵ်ႉၸေး ၽူဝ်မေးတေၼမ်လိူင်ႇၸွမ်းမႃး ၵဵဝ်ႇၸႃးပိူၼ်ႈလႄႇၵၼ်သုင်းသွင်ၸႃႉ သီသွမ်ႇထဝ်ႈ သီသွမ်ႇၼုမ်ႇ သီလမ် သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႇၵၼ်သုင်းသွင်ၸႃႉ သီလႅင် သီၶွင်ႇ သီၶမ်း သီလိူင် ၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇဝၼ်းသဝ်ဢေႃႈ။ ပေႃးၸိူင်ႉၼင်ႇၼၼ် ၵူၼ်းဝၼ်းၸၼေႇဝၼ်းသဝ် ၼႂ်းၽွင်းယၢမ်း 1387 ၶု ပီငူးဢွၼ်ႇၼႆႉၵေႃႈ သတိလွင်ႈၽေးၶိူင်ႈၸၢၵ်ႈ ႁူမ်ႈလူၺ်ႈၵူၼ်းဝၼ်းဢၢင်ႇၵႃႇ ဝၼ်းၵၢၼ်းၶႃႈ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ မီးတၢင်းၽၢင်ႉသတိပႃး ၵူဝ်လႆႈႁူပ်ႉထူပ်းၺႃးၽေးၶဵၼ်ဢၼ်ႇတရႄႇ ၵူဝ်လႆႈသုမ်းလိူတ်ႈသုမ်းၼိူဝ်ႉ သုမ်းႁူသုမ်းတႃ သုမ်းၶႅၼ်သုမ်းၶႃ ၼႂ်းၽွင်းယၢမ်းႁဝ်းၶႃႈ ၵဵဝ်ႇဢုၼ်ႇၵဵဝ်ႇပိူဝ်ႉ ပဵၼ်ၼင်ႇၼႆၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ ပၢင်ပွႆးပိုတ်ႇၽုၺ်ႇမိူင်းတႆး ဝဵင်းမိူင်းမႄႈႁွင်ႈသွၼ် တႄႇဝၼ်းမိူဝ်ႈၼႆႉယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပၢင်ပွႆးပိူၼ်ႈတေမီးတႄႇဝၼ်းတီႈ 6 တေႃႇပေႃးထိုင်ဝၼ်းတီႈ 10 ၶႃႈ။ ၸိူဝ်းၸမ်ပႆႇလႆႈယၢမ်ႈၵႂႃႇလႄႇၵႂႃႇလဝ်ႈ ပႆႇယၢမ်ႈၵႂႃႇႁၼ်ၼေႃႈ ပၢင်ပွႆးၽိင်ႈထုင်းပၢႆးမွၼ်းတၢင်းႁၢင်ႈလီ ပိုတ်ႇၽုၺ်ႇပျႃးၼႄ ႁၢင်ႈၽၢင်တၢင်းႁၢင်ႈလီ ၶွင်မိူင်းတႆး ဝဵင်းမိူင်းမႄႈႁွင်ႈသွၼ်ၼႆႉၵေႃႈ မိူဝ်းၵၼ်လႆႈၶႃႈ။ ဝၼ်းတီႈ 6 တေႃႇပေႃးထိုင်ဝၼ်းတီႈ 10 ၼႂ်းၵႄႈၵၢင်ၼႆႉ မၢင်ၵေႃႉၵေႃႈ တေမိူဝ်းတၢင်းဝဵင်းၶုၼ်ယူမ်း တေမိူဝ်းတူၺ်း မွၵ်ႇၶမ်းပၵ်း ဢၼ်ၵီႈၼိူဝ်လွႆ ၼိူဝ်မႄႈဢူးၶေႃး ယဝ်ႉၵေႃႈ တေၵႂႃႇတူၺ်းပိူၼ်ႈသေ တလေႃးပျႃးၼႄပၼ် ယူႇၼႂ်းဝဵင်းမိူင်းမႄႈႁွင်ႈသွၼ် တေဢွၼ်ၵၼ်ၵႂႃႇလႄႇတၢင်းဝၢၼ်ႈလၵ်းထႆး မွၵ်ႇၸမ်ႇပေႇ တေမႃးလႄႇတၢင်းဝဵင်းပၢင်မၢၵ်ႇၽႃ ပၢၼ်ၵူၼ်းႁဝ်းၶႃႈ ၶႂ်ႈမႃးလႄႇမိူင်းပၢႆး ယိင်းၸၢႆးပိူၼ်ႈၵေႃႈ တေလူင်းမႃးတၢင်း မႄႈတႅင်ၼႆႉထႅင်ႈလူး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပၢင်ပွႆးပိူၼ်ႈတေမီးတႄႇဝၼ်းတီႈ 6 တေႃႇပေႃးထိုင်ဝၼ်းတီႈ 10 ၶႃႈ။ ပီႈၼွင်ႉဝၢၼ်ႈ လၵ်းထႆး မွၵ်ႇၸမ်ပေႇထမ်ႈပႃႇ ၵႂႃႇပူႇၸေႃႇတီႈသႅင်ႇၵႃႇၽီၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈၼၼ်ႈၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉၼေႃႈ။ မွင်ၵေႃႈ ၵႂၢမ်းတၼ်းၶိုတ်းပိူၼ်ႈၵၼ်တေႃႇတေႃႇၶႃႈ။ ၵႂႃႇၼိုင်ႈပၢတ်ႈၵေႃႈ ဢဝ်ၵမ်းႁႃႈၸုမ်ႇ 10 ၸုမ်ႇၶႃႈ။ ၼင်ႇႁဝ်းတေဢမ်ႇလႆႈၵၢတ်ႇလႆႈၵျႃႇ တႃႇတီႈတေလႆႈၵူဝ်းၵႆႇတႆႈတႃႇသေႇၼေႃႈ။ ဝဵင်းပၢင်မၢၵ်ႇၽႃ ပူႇၸေႃႇလႆႈတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ဢေႃႈ မိူဝ်ႈလဵဝ် ပူႇၸေႃႇၵူဝ်းၵႆႇလႆႈ ၸမ်ဢိတ်းၼိုင်ႈၶႃႈ။ ၵႂႃႇတီႈမႄႈတႅင် တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မိူဝ်ႈလဵဝ် မီးႁႂ်ႈပူႇၸေႃႇၵူဝ်းၵႆႇတီႈလဵဝ်ၵူၺ်းၶႃႈၼႃႈ။ သႅင်ႇတီႈၼၼ်ႈတီႈၼႆႈဝႃႈ တီႈမိူင်းငၢႆးဝႃႈ သႅင်ႇၶၢႆၶူဝ်းလူႇ ဢမ်ႇၸႂ်ႈလႃးလႃး။ ႁႂ်ႈပီႈၼွင်ႉႁဝ်းၶႃႈ မႃးပူႇၸေႃႇၵူဝ်းၵႆႇၶွင်တႄႉတႄႉလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈ ၸမ်ၵၼ်တင်းသေႇဝဵၼ်ႇ တီႈဝၢၼ်ႈမႄႈၼႃႉ ယူႇၽၢႆႇလဵဝ်ၵၼ်ၶႃႈ။ ၶွင်ၼပ်ႉယမ် ၶွင်ၵူဝ်းၵႆႇ ၶွင်မီးၵႃႇထႃႇ မီးဢၸရိယႃႇ ဢမ်ႇၸႂ်ႈဝႃႈလႃႈလီဝႃႈ ဢူဝ်ႈ ၵႂႃႇတီႈၼၼ်ႈတူၺ်းႁၼ် မိူၼ်ၵၼ်ထူၼ်ႈပေႃးၸေးလေး လႃႈလီၵူဝ်းၵႆႇ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵႃႈၶၼ်တၢၼ်ႇၼၼ်ႉ ၵႃႈၶၼ်တၢၼ်ႇၼႆႉ ႁဝ်းလႃႈလီၵူဝ်းၵႆႇ ပေႃးမၼ်းဢမ်ႇပဵၼ်ပုၼ်ႈၽွၼ်းလီႁဝ်း ပေႃးမၼ်းဢမ်ႇပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်းယဝ်ႉ ၵမ်းလိုၼ်းသုတ်းမႃး ၽူဝ်မေးတႅၵ်ႇယၢႆႈ ယုင်ႈယၢႆႈ ၼႃႈႁိူၼ်းတႃယေး ၼႃႈၵၢၼ်ယုင်ႈယၢႆႈယုင်ႈယၢပ်ႇ တၢၼ်ႇလီလႆႈႁၢပ်ႇၽွၼ်းလီ ဢမ်ႇလႆႈႁၢပ်ႇ ႁဵတ်းၵႂႃႇႁဵတ်းမႃး ၽူဝ်မေးပေႃးလႆႈပႅတ်ႈၵၼ်ၼႃႇ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၶွင်သုင်းသွင်ႇလၵ်းသွင်ႇသြႃႇသမႃး သၢႆႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ ပီႈၼွင်ႉၸႆးပရႃႇၵၢၼ်ႇ မိူင်းၽၢင် တူၺ်းဢဝ်လႄႈ ၵႂၢင်ႈယႂ်ႇတၢၼ်ႇလဝ်ႈ ပီႈၼွင်ႉလွႆလၢင်း လွႆဢၢင်ႇၶၢင်ၼႆႉ မႃးပူႇၸေႃႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉဢေႃႈ။ မိူၼ်ၼင်ႇတၢင်းမိူင်းပၢဝ်ႉ ပူႇၸေႃႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈဢေႃႈ။ ယွၼ်းလိုဝ်ႈၵႅပ်ႉၼိုင်ႈၶႃႈ ထွမ်ႇတူၺ်းဢဝ်ၶႃႈ တီႈပိူၼ်ႈပူႇၸေႃႇၵူဝ်းၵႆႇတႆႈၵၼ်မႃး သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ပဵၼ်ၶႅမ်ႉၼႃႇၶႃႈ ပေႃႈၸေးလေးၶႃႈ။ ၽူႈၸၢတ်ႈ ပူႇၸေႃႇတီႈလႂ်မႃးၶႃႈလႃႇ။ ဢေႃႈၶႃႈ ပူႇၸေႃႇတီႈဝတ်ႉၽြႃးသိင်ၶႃႈ။ ထၢမ်ပေႃႈဝႃႈ တွင်ႇတႆႈလႆႈသီႇၵေႃႉၼႆလႆႈဢေႃႈ ၼႆၶႃႈ။ ၸူမ်းၼႃႇၶႃႈၵူၺ်း။ ဢေႃႈၶႃႈ။ ႁႂ်ႈလႆႈၵိၼ်လိူင်ႇလူႇလိူင်ႇၼုင်ႈ လိူင်ႇၶေႃးလိူင်ႇၵၢဝ်ၼၼ်ႉ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ်သေၵမ်းၶႃႈၼႃႈ။ ဢေႃႈၶႃႈ သႃႇထု တႆႈမႃးႁိုင်ဢေႃႈၵေႃႈ။ လီလီ ၵူဝ်းၵႆႇတႆႈတႃႇသေႇ မွၵ်ႇလၢတ်ႈလုၵ်ႈလၢၼ် လုၵ်ႈလၢၼ်ပႃးၼေႃႈ။ ဢေႃႈၶႃႈ သႃႇထု သႃႇထုၶႃႈ။ မႂ်ႇသုင် ယိၼ်းလီၶႃႈၶႃႈ။ ဢေႃႈၶႃႈ သႃႇထုၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈပေႃႈ။ ၶႃႈ မႆႈတႆႈတဵၼ်းတႆႈဢဝ်ၶႃႈၼေႃႈပေႃႈၼေႃႈ။ ၸႂ်ႈယဝ်ႉၶႃႈ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃဢေႃႈလုၵ်ႈ။ ဢေႃႈၶႃႈ။ တႄႉဝႃႈ သမ်ႉပဵၼ်လိူၼ်ၼႃႈတၢမ်ႇ ၵေႃႉပဵၼ်ပေႃႈၸဝ်ႈႁိူၼ်းၶဝ် ပေႃးဢမ်ႇပဵၼ် ႁင် ဢမ်ႇပဵၼ်ႁင် လီၼႃႇ ယႃႇႁႂ်ႈၵၢမ်ႇၸႃႇတႃႇဝႃႇသၼႃႇဢူၼ်ႈပိူဝ်ႉၼေႃႈ။ ဢေႃႈၶႃႈ။ ၵူဝ်းၵႆႇတႆႈလီၼႃႇၼေႃႈ။ ပူႇၸေႃႇလႂ်မႃးလႃႇလုၵ်ႈ။ ပူႇၸေႃႇတီႈ ၶွင် လုၵ်ႈၵေႃႈလိုမ်းၵႂႃႇ တီႈႁၢင်လူင် တီႈပဵတ်းသီႇလမ် ပဵတ်းသီႇႁၢင်လူင်ၼႆႉၶႃႈဢေႃႈ။ တီႈမႃးလႆးသမုၼ်ၽႆးႁၼ်ႉၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ မႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်းၼၼ်ႉၼေႃႈ။ ဢေႃႈၶႃႈ မႅၼ်ႈၶႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ယိၼ်းလီၶႃႈ ၶႃႈ ၶႃႈ။ မႂ်ႇသုင်ၶႃႈ။ ၶႃႈ ပေႃႈ ဢၼ် ၵူၼ်းဝၼ်းသဝ် တွင်ႇတႆႈလႆႈတဵၼ်းၶႃႈ ၶမ်ႈၼႆႉ။ ဢူဝ်ႈ လီၼႃႇ ဝၼ်းလိူၼ်မူၼ်း ယႃႇပေလႆႈၵၢတ်ႈလႆႈၵျႃႇ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ။ ပူႇၸေႃႇတီႈလႂ်မႃးၶႃႈ။ ၵူၼ်းဝၼ်းသဝ် ၵေႃႈ တႆႈလႆႈၼေႃႈ ပေႃႈၼေႃႈ။ လႆႈၶႃႈ လိူၼ်မူၼ်းပဵၼ်ပုၼ်ႈၽွၼ်းလီၶႃႈ။ ပူႇၸေႃႇလႂ်မႃးလႃႇ။ ဢဝ်ဝတ်ႉၽြႃးသိင်မႃးၶႃႈ။ ပူႇၸေႃႇဝတ်ႉၽြႃးသိင်ၶႃႈ။ လႆႈ လႆႈ ၵူဝ်းၵႆႇတႆႈတႃႇသေႇၼႃႇ ႁႂ်ႈတေယူႇလီ ဢေႃႈၶႃႈ မႃးၼေႃႈ။ ၵူဝ်းၵႆႇမႃးႁိုင်ၼႃႇၶႃႈ ပေႃႈၸေးလေး။ ယူႇတၢင်းလႂ်လႃႇ ၵဵင်းမႆႇၼႆႉ။ ယူႇတၢင်းသၼ်ပိၵ်ႇသိူဝ်ႈ တၢင်းပၢၵ်ႇၶွႆတႆးၼႆႉဢေႃႈ။ ဢေႃႈ ပၢၵ်ႇၶွႆတႆး သၼ်ပိၵ်ႇသိူဝ်ႈၼႆႉၼေႃႈ။ ၸႃႉတီႈမိူင်းလႂ်ၶႃႈလႃႇ။ ၸႃႉတီႈလႂ်ၶႃႈၶႃႈ။ ႁဵတ်းတႄႉတႄႉၼႃႇ ၼႃႇ ႁႂ်ႈတေမၢၵ်ႈမီးလီ ၵိၼ်ၵတ်းယဵၼ်တူဝ်တွၼ်း ၸူမ်းၸွမ်းၼႃႇ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈ ၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈ။ ဢၼ် ပေႃးၸရေးဢေႃႈ ဢၼ် တဵၼ်းႁေႃမႆႉႁိူၼ်း ဢၼ်လုင်းသီသဝႆ ၸွင်ႇမီးဢေႃႈ။ ဢေႃႈ မႃးၼႆႉၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ လႆႈၶႃႈဢေႃႈ။ ဢေႃႈ ဢေႃႈၶႃႈ ပေႃးၶႃႈလႆႈၶဝ်ႈဝဵင်းၶႃႈ ၵေႃႈတေမိူဝ်းဝႄႉၶႃႈ ဝၼ်းၼႆႉၵႂႃႇ။ ဢိူဝ်ႈ ယူႇတၢင်းလႂ်ၶႃႈလႃႇ မႄႈႁွင်ႈသွၼ်ၼႆႉ ဝၢၼ်ႈလႂ်လႃႇ။ ဢၼ်ယူႇၵုင်းမႆႉသၵ်းဢေႃႈ။ ဢေႃႈ ပီႈၼွင်ႉၵုင်းမႆႉသၵ်းၼႆႉၼေႃႈ မိူဝ်းပုၵ်ႉၸေႃႇလႄႈၶႃႈ ၸပဵၼ်မိူဝ်းသူင်ႇပၼ်ယဝ်ႉၼေႃႈ။ ဢေႃႈၶႃႈ။ ယိၼ်းလီၶႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၵူႈ ဢိူဝ်ႈ ဝႃႈႁိုဝ်ၶႃႈလႃႇ။ မီးထႅင်ႈၵေႃႉၼိုင်ႈ ႁွင်ႉၽၢင်ၼႃႇ၊ မီးထႅင်ႈၵေႃႉၼိုင်ႈ ဝၼ်းလႃႈလီလႃႇ ႁွင်ႉၽၢင်ၼႃႇ။ ဢူဝ်ႈ တေႁွင်ႉၶႂၼ်ၼႆၼေႃႈ။ ဢိူဝ်ႈ မီးထႅင်ႈၵေႃႉ။ လႆႈ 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 ပႂ်ႉၵႅပ်ႉၼိုင်ႈၼေႃႈ ပႂ်ႉၵႅပ်ႉၼိုင်ႈၶႃႈ။ ယဝ်ႉၵေႃႈ ၸွင်ႇၵတ်းႁိုဝ်။ ၵတ်းၼႃႇ ဢိူဝ်ႈ။ ဢူဝ်ႈ ၵတ်းၼႃႇၼေႃႈ ၵတ်းလၢင်ႉငၢၼ်းငၢၼ်းၼႃႇၼေႃႈ ၵတ်းၵေႃႈၵိၼ်ၼင်တုင်ဢႃႈၼေႃႈ။ ၵမ်းၵွၼ်ႇ ပႂ်ႉၵႅပ်ႉၼိုင်ႈ တေႁွင်ႉၶႂၼ် ၶႂၼ်ၸွင်ႇတေမႃး မႃး ၵူၼ်းဝၼ်းႁၢင်ႈၸွင်ႇတွင်း။ မႃးယဝ်ႉ ၵမ်းၼႆႉ မႃးယဝ်ႉ မီးထႅင်ႈၵေႃႉၼိုင်ႈ။ ဢိူဝ်ႈ ႁွင်ႉဝၼ်းတၼင်းၼူၺ်ႇ ဝၼ်းတီႈ 7 ၼႃႇ။ ဢေႃႈ။ ဢိူဝ်ႈ ဝၼ်းတီႈ 7 ၸင်ႇၵွႆႈႁွင်ႉၼေႃႈ။ ဢေႃႈ ဢေႃႈ။ ဢိူဝ်ႈ ဢိူဝ်ႈ ၶႃႈ ယိၼ်းလီၶႃႈ။ ဢေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၶႃႈ။ ဝၼ်းတီႈပီႈၼွင်ႉတင်းလၢႆ မႆႈၸႂ်မႃးၵွႆ လွႆးလွႆး ၶမ်ႈၶိုၼ်းၼႆႉၼႃႇ ၶႃႈတေသမ်ႉမွင်လၢတ်ႈၵႂၢမ်းမႃးထၢမ်။ ဢမ်ႇၸႃႉဢမ်ႇလိူၼ်လႄႈ မႆႈလႆႈၸိုၼ်ႈသႂ် သႃႇပီႇၼီႇလမ်တၢမ်ႇ။ ၼၢင်းၶႃႈတေသမ်ႉထၢမ်လၢတ်ႈပႃးၸႃႉၸႃႉ ၸဝ်ႈဝုၼ်ၸဝ်ႈၸႃး ႁူမ်ႈထၢင်ႇထဝ်ႈလုင်း ပူႇပၢႆႁူမ်ႈၵူမ်ႈၼႆႉ။ ၵႃႈပဵၼ်ၶၢဝ်းၵႄႇ ၶၢဝ်းလႄႇႁွၼ်ပၢႆႁွၼ်လမ်း မိူဝ်ႈယၢမ်းၶမ်ႈၶိုၼ်းၼႆႉ ၸိုင်ႁႂ်ႈသႂ်သႃႇ ၸဵမ်ၵူႈယိင်းၸၢႆး။ လၢႆးၼိုင်ႈဢၼ်ၸႃႉၸႂ် ပေႃႈႁၢင်ႈပေႃႈႁိူၼ်း လႄႈတင်းမၢဝ်ႇသူၺ်ႇပီႈၶဝ်ၼၼ်ႉၼႆၵေႃႈ ၸိုင်ႁႂ်ႈၵတ်းယဵၼ် ၵၢင်လွတ်ႈၽေးၶဵၼ်ၶႃႈၼႃႇၼေႃႈ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းတေႃႇၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃးၼႃႈၵၢၼ် လုၵ်ႈလၢၼ်ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃးသေၵမ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႇ မိူင်းထႃး ပၢင်ၵမ်ႇၵေႃႇ ဢၵူႈမႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေႊ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆး မႁႃႇထၢတ်ႈဢေႃႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸရေး။ ဢိူဝ်ႈ ဝႃႈႁိုဝ်လုၵ်ႈ။ ဢေႃႈ ၶႂ်ႈထၢမ်ဝႃႈ ပေႃးတေဢဝ်ၵူၼ်းမႃးႁဵတ်းၵၢၼ်ၸွမ်းထႅင်ႈ ဝၼ်းလႂ်တေလီၼႆၶႃႈဢေႃႈ။ ၵိူတ်ႇဝၼ်းႁင်လႃႇ ပေႃႈလဵင်ႉ။ ဢေႃႈၶႃႈ ၵိူတ်ႇဝၼ်းဢႃးတိတ်ႉဢေႃႈ။ တၼင်းၼူၺ်ႇ ဝၼ်းတိတ်ႉၼႆၼေႃႈ။ ဢေႃႈ တၼင်းၼူၺ်ႇ ဝၼ်းတိတ်ႉၶႃႈ။ ဢိူဝ်ႈ ယူႇတၢင်းလႂ်ၵၼ်လႃႇလုၵ်ႈ။ ယူႇတၢင်းမႄႈၸူဝ်ႉၼႆႉၶႃႈဢေႃႈ။ ဢေႃႈ မႄႈၸူဝ်ႉၼႆၼေႃႈ။ ဢိူဝ်ႈ မီးဝၼ်းတီႈ 7 ၵေႃႈလႆႈလီဢေႃႈလုၵ်ႈ။ ဢေႃႈ ဝၼ်းတီႈ 7 ၵေႃႈလီၶႃႈၼေႃႈ။ ဢိူဝ်ႈ ပေႃးတႆႈတဵၼ်း ၸူမ်းၸွမ်းၶႃႈလူး တေၶႃႈ တႆႈတဵၼ်းႁပ်ႉႁႂ်ႈလီႁႂ်ႈႁၢင်ႈၼႆၶႃႈၼေႃႈ။ ဝၼ်းလႂ်တေလီၶႃႈ။ ၼၼ်ႉၼေႃႈ တႆႈဝၼ်းၼၼ်ႉၵမ်းလဵဝ်လုၵ်ႈ လီၼႃႇၼေႃႈ။ ဢေႃႈ ဝၼ်းတီႈ 7 ၼႆၶႃႈၼေႃႈ။ ဢိူဝ်ႈ ဝၼ်းတီႈ 7 ၼႃႇ လုၵ်ႈႁဵတ်းဢီႈသင်လႃႇ ႁဵတ်းသူၼ်ၼႃႇ ၵေႃႈႁဵတ်းဢီႈသင်။ ဢေႃႈ ႁဵတ်းၵေႃႇသၢင်ႈဢေႃႈ။ ႁဵတ်းၵေႃႇသၢင်ႈ တေႁပ်ႉလုၵ်ႈၵိၼ်ၸၢင်ႈၶဝ်မႃးၸွမ်းၼေႃႈ။ ဢေႃႈၶႃႈ။ လီၼႃႇ တႆႈဝၼ်းၼၼ်ႉၼႃႇလုၵ်ႈ တႆႈတၼင်းၼူၺ်ႇ ဝၼ်းတိတ်ႉ တီႈ 7 မိူဝ်ႈၽုၵ်ႈၼႆႉၼေႃႈ။ ဢေႃႈၶႃႈ။ ဢိူဝ်ႈ ပုၵ်ႉၸေႃႇ တႆႈမႃးႁိုင်ၼႆလုၵ်ႈ။ ဢေႃႈ လႆႈမွၵ်ႈ 8 ပီၼႆႉၶႃႈ ပေႃႈၸရေး။ ဢူဝ်ႈ တႆႈမႃးပဵၼ်ၽွၼ်းလီၼေႃႈ။ ဢေႃႈၶႃႈ။ ဢိူဝ်ႈ ၸႃႇတိမိူင်းလႂ်လႃႇလုၵ်ႈ။ ၸႃႇတိလၢႆးၶႃႈဢေႃႈ။ ဢိူဝ်ႈ ၼၼ်ႉၼႃႇ ႁဝ်းႁဵတ်းပၢႆးမၢၵ်ႈမီး ၸီးပွႆးယေး ႁဝ်းလူဝ်ႇမီးတီႈပိုင်ႈဢိင် တီႈၵူဝ်ယမ် တီႈၼပ်ႉယမ်ၼႃႇလုၵ်ႈၼႃႇ။ ဢေႃႈၶႃႈ။ ယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်ႈတွၼ်း မႂ်ႇသုင်လုၵ်ႈ မႂ်ႇသုင်လုၵ်ႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ပေႃးယူႇၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႉၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆး လွႆတႂ်ႈ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈပိူၼ်ႈထိုင်ၽွင်းယၢမ်း တိုၵ်ႉလူင်းဢလၢင်း ႁဵတ်းႁိူၼ်းမႂ်ႇ ႁဵတ်းသႅင်ႇမႂ်ႇယူႇၶႃႈ။ ၽွင်းယၢမ်း 4-5 လိူၼ်ၵေႃႈ ၵႂႃႇပုၵ်ႉၸေႃႇထႅင်ႈၽၢႆႇၼိုင်ႈ တီႈၼွင်ႉၼၢင်းပေႇ ပိူၼ်ႈၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း သိုဝ်ႈၵၼ်ၼၼ်ႉၵမ်းလဵဝ်ဢႃႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႉၸေႃႇလႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမႄႈထႃး ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃးဢေႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ တၢင်းမိူင်းထႆးပွတ်းၵၢင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၵမ်ႇ ၸတႃႇဝႃႇသၼႃႇၵူၼ်း ၸၼေႇဝၼ်းသဝ်ၶႃႈ။ ႁဝ်းတေၵႂႃႇသိုဝ်ႉလူတ်ႉလႃးၵႃးၶီႇၵေႃႈယဝ်ႉ ၸႃႉၸိူဝ်းၼႆႉၼေႃႈ ပိူၼ်ႈႁႂ်ႈငိူင်ႉဝႄႈသီၶဵဝ် ပိူၵ်ႇမၢၵ်ႇၸွၵ်းမဝ်ၵႃး။ ပေႃးႁဝ်းၶႃႈမီးတၢင်းၶဵဝ်ႈၸႃး တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵူၼ်းၸၼေႇဝၼ်းသဝ်ၼၼ်ႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႉတႃႇႁူးၵၢင်ၶိုၼ်းယႃႇႁူႉ။ သိုဝ်ႉဝၼ်းပွၵ်ႉတႃႇႁူးဝၼ်းပုတ်ႉ ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၶႅမ်ႉလီၼႃႇၶႃႈ။ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉမႄႈသၢႆတႃႈၶီႈလဵၵ်း ႁဝ်းတႄႉပွင်ႇၸႂ်လီဢေႃႈ ထွမ်ႇၵူႈဝၼ်းၶႃႈ ၸႃႇၵႃႉၸႅၵ်ႇမႅင်ႇၽႄသျႄးပၼ်ၵူႈဝၼ်း ၼဵၵ်းတိတ်းတၢမ်းၵူႈတီႈၵူႈတၢင်း တီႈပေႃႈၸရေးၽိုၼ်ၽၢဝ်ႇပျႃးၼႄဢေႃႈ။ ၸူမ်းၸွမ်းၶႃႈ ယုမ်ႇယမ်တႄႉ ၼပ်ႉယမ်တႄႉ လႄႉလႂ်ပၢတ်ႈလႂ် ပီႈၼွင်ႉတၢင်းမႄႈသၢႆတႃႈၶီႈလဵၵ်း ပိူၼ်ႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ တၢင်းလၢၼ်ႇ 2 ၶႃႈဢေႃႈ။ မႃးတၢင်းလၢၼ်ႇ 1 ၵေႃႈ ၵႂႃႇတၢင်းလၢၼ်ႇ 2 ၶႃႈ။ ပီႈၼွင်ႉႁူၺ်ႈၶႆႈသၼ်ၵွင် ၵႂႃႇပုၵ်ႉၸေႃႇလႆႈတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလႄႇၼေႃႈ ၵႂႃႇပုၵ်ႉၸေႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းပၵ်ႉၵေႃႇလမ် ပၵ်ႉၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႉၸေႃႇၵူဝ်းၵွႆႇတီႈလဵဝ်ၵူၺ်းၶႃႈ။ ၵႂႃႇပုၵ်ႉၸေႃႇတီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႉၸေႃႇၵူႈမိူဝ်ႈၵူႈပွၵ်ႈ တီႈယူႇၽၢႆႇသၢႆႉမိုဝ်း မိူဝ်ႈလဵဝ်တေသုတ်ႉၶၢႆႉၵႂႃႇယူႇၽၢႆႇၶႂႃမိုဝ်း ၸမ်ၵၼ်တင်းတိုၵ်း ATM တိုၵ်းငိုၼ်းဢေႃႇတေႃႇ တီႈႁဝ်းၵႂႃႇၼဵၵ်းဢဝ်ၼၼ်ႉ ပူၼ်ႉတီႈၼၼ်ႈၵႂႃႇ ၵႂႃႇၼႂ်းသႅင်ႇၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆႉ ယူႇၽၢႆႇၶႂႃမိုဝ်း ၵႂႃႇတီႈသႅင်ႇလၢၼ်ႉၾၢႆႉတွင် ပုၵ်ႉၸေႃႇလႆႈတီႈၼၼ်ႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ၵႂႃႇႁႃၵၢၼ် ၵႂႃႇႁဵတ်းၵၢၼ်ၼႄႇ ၵႂႃႇၵႃႉၵႂႃႇၶၢႆၼႄႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼႄႇ ၸႃႉၸိူဝ်းၼႆႉ ပေႃးၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီသွမ်ႇထဝ်ႈသွမ်ႇၼုမ်ႇ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်း သီလႅင် လႅင်ၼုမ်ႇလႅင်ထဝ်ႈ သီၶၢဝ်သီၽိူၵ်ႇ သီၶၢဝ်သီၽိူၵ်ႇ ၸႃႉၸိူဝ်းၼႆႉ သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ သီၶမ်း ၸႃႉၸိူဝ်းၼႆႉၶႃႈၼေႃႈ။ ပိူၼ်ႈႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇယဝ်ႉ ပိူၼ်ႈဢဝ်ၼမ်ႉမူတ်းၼမ်ႉသႂ် လူပ်ႉၼႃႈၽၢၵ်ႇ ၶိုၼ်ႈၵွၵ်းႁူဝ်သၢမ်ပၢတ်ႈ ၸွင်ႇၵွႆႈၸႂ်ႉၶႃၽၢႆၶႂႃယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ။ ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ၸိူဝ်ႉၶိူဝ်းတႆးႁဝ်း လႄႉၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈ ယူႇၼႂ်းဝတ်ႉတသင်ႇသရႃႇ တႃႇတီႈတေပၼ်ၵႂႃႇပၼ်မႃး ၵဵဝ်ႇၸႃးယဝ်ႉ ႁဝ်းတေလႆႈဢွင်ႇပွင်ဝႃႈ ၼင်ႇႁိုဝ်ႁဝ်းၶႃႈ တေလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ၼႂ်းၸၢတ်ႈပၢၼ်ၵူၼ်း။ တၢင်းၵျၢင်ႉၵမ်ၼပ်ႉယမ်လွင်ႈသီ ၵေႃႈပဵၼ်ပုၼ်ႈၼိုင်ႈ ၵိရိယႃႇ ဢယႃႇၸႃႇ တၢင်းပဵၼ်ၵူၼ်း။ ပိူၼ်ႈလႆႈၵိၼ် ႁဝ်းလႆႈၵိၼ်၊ ပိူၼ်ႈလႆႈၼုင်ႈ ႁဝ်းလႆႈၼုင်ႈ၊ ပိူၼ်ႈလႆႈလႄႇ ႁဝ်းလႆႈလႄႇ၊ ပိူၼ်ႈလႆႈတႄႇ ႁဝ်းလႆႈတႄႇ။ ဢမ်ႇဝႃႈတီႈၼင်ႈတီႈၵွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလႆႈတုၵ်းယွၼ်း ဢမ်ႇလႆႈၸွၼ်ႇၵိၼ်ၸွၼ်ႇယူႇ ၶိူဝ်းတႆး ပိူၼ်ႈထိုင်လႄႉၵၼ်ၵျၢင်ႉၵမ်ၼင်ႇၼႆဢေႃႈ။ မိူၼ်ၼင်ႇပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ ၵီႇ မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဢေႃႈၶႃႈ။ ဢေႃႈ ၶႃႈၶႂ်ႈထၢမ် ဢၼ်ၼႆႉၼႆႉ မိူဝ်ႈၸဝ်ႉၼႆႉ တႆႈတဵၼ်း ဢေႃႈ မၼ်းတႅၵ်ႇပုပ်ႉပုပ်ႉပၢပ်ႉပၢပ်ႉၼႆႉၼႆႉ တင်းသွင်လႅၼ် မိူၼ်ၸိူင်ႉၺႃးၼမ်ႉလိပ်း တင်းၼမ်ႉမၼ်းၼႆႉၼႆႉ။ ဢေႃႈ တႅၵ်ႇၵႂႃႇတၢင်း တႅၵ်ႇၶိုၼ်ႈပႃႈၼိူဝ်ၼႆႉ တႅၵ်ႇၵႂႃႇၽၢႆႇသၢႆႉၽၢႆႇၶႂႃ။ မၼ်းတႅၵ်ႇတင်းသွင်လႅၼ်ဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ၵႂႃႇပုၵ်ႈၸေႃႇတီႈလႂ်မႃးၶႃႈလႃႇ။ တီႈၼႆႉ ၼမ်ႉႁူး တီႈမိူင်းပၢႆး တီႈမိူင်းပၢႆးႁၼ်ႉၼေႃႈ။ ဢေႃႈ မိူင်းပၢႆးဢေႃႈ ယူႇမိူင်းပၢႆးဢေႃႈ။ ဢေႃႈ ယူႇမိူင်းပၢႆးၼႆႉၼေႃႈ။ ၵူၼ်းလုၵ်ႈဝၼ်းသင်ၶႃႈ။ လုၵ်ႈဝၼ်းတိတ်ႉဢေႃႈ။ တၼင်းၼူၺ်ႇ ဝၼ်းတိတ်ႉ ဢသၢၵ်ႈၵႃႈႁိုဝ်ဢေႃႈၶႃႈ။ 50 ပၢႆဢေႃႈ။ ဢေႃႈ 50 ပၢႆယဝ်ႉၼေႃႈ။ သႂ်ႇၸိုဝ်ႈၵေႃႉလဵဝ်ၼႃႇ ၵေႃႈသႂ်ႇတၢင်းၼႃႈႁိူၼ်း။ တၢင်းၼႃႈႁိူၼ်းမီးသၢမ်ၵေႃႉ။ လုၵ်ႈၶႃႈၼႆႉ ၵေႃႉလဵၵ်ႉၼၼ်ႉပဵၼ်ဝၼ်းၽတ်းဢေႃႈ။ ဢေႃႈ ထႅင်ႈၵေႃႉလူး။ ဢၼ်ထႅင်ႈၵေႃႉပဵၼ်မေးၶႃႈၼႆႉ မၼ်းဢမ်ႇႁူႉဝၼ်းၵိူတ်ႇၼေႃႈ။ ဢေႃႈ ဢမ်ႇႁူႉဝၼ်းၵိူတ်ႇၼႆႉၼေႃႈ။ ဢၼ်ၼႆႉ ၵူၺ်းၼႃႇ ၵေႃႈတဵၼ်းၵေႃႈမွတ်ႇႁႃႉၼေႃႈ။ ဢေႃႈ။ ဢၼ်ၼႆႉ တႆႈမႃးႁိုင်ယဝ်ႉႁႃႉၼႄႇ။ တႆႈႁိုင်ယဝ်ႉၶႃႈ။ တႆႈမႃး 10 ပီၵႂႃႇ 10 ပီပၢႆဢေႃႈ။ ဢေႃႈၶႃႈ မၼ်းထိုင်ၽွင်းယၢမ်းဢသၢၵ်ႈႁဝ်း 50 ပၢႆၼႆႉ ၼႂ်းၶႄႇၵၢင် 50 ပၢႆ တေႃႇပေႃးထိုင် 60 ၼႆႉ တေမီးႁၢင်ႈလီလီမႃးၼေႃႈ။ ဢေႃႈ တေမီးႁၢင်ႈ တႆႈမႃးၵူႈလႄႈ ၵေႃႈဝႃႈမၼ်းပဵၼ်ႁၢင်ႈၶဝ်ၼႆႉ။ ၸႂ်ႈယဝ်ႉ ၸႂ်ႈယဝ်ႉ ၸႂ်ႈယဝ်ႉၼေႃႈ။ မၼ်းၵေႃႈ ပွင်ႇဝႃႈပဵၼ်လွင်ႈၽွၼ်းလီၶႃႈ။ ဢၼ်လႂ်ပိူၼ်ႈယၢမ်ႈႁူႉၸၵ်း ပိူၼ်ႈတေႁူႉၸၵ်းႁဝ်း၊ ဢၼ်လႂ်တီႈႁဝ်းဢမ်ႇယၢမ်ႈလႆႈႁၼ် ႁဝ်းတေလႆႈႁၼ်၊ ဢၼ်လႂ်ႁဝ်းဢမ်ႇယၢမ်ႈလႆႈၺႃး တေလႆႈၺႃး ၼႂ်းတၢင်းတီႈလီၼၼ်ႉၼႆၶႃႈဢေႃႈၼေႃႈ။ ဢေႃႈ ပဵၼ်ပုၼ်ႈၽွၼ်းလီ ဢမ်ႇၸႂ်ႈၽေးၶဵၼ်တၢင်းၶီႁၢင်ႈၼႃႇ။ ဢေႃႈ မီးႁၢင်ႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ၸူမ်း ၸူမ်းဢေႃႈၶႃႈ။ ပေႃးဝႃႈပဵၼ်ဢၼ်လီၶဝ်ဢၼ်ၼႆႉၼႃႇ။ မီးႁၢင်ႈၵေႃႈ ႁႂ်ႈတွင်းႁႂ်ႈထၢမ်လႆႈၼေႃႈ၊ မီးၶေႃႈသပ်းလႅင်းၼႄပၼ်ၼေႃႈ။ ဢေႃႈၶႃႈ ဢေႃႈၶႃႈ။ ၶဝ်ဝႃႈ တႆႈမႃးၼႆႉ မၼ်းပဵၼ်ႁႂ်ႈပေႃး ၶဝ်ဝႃႈၼႆ မၼ်းတႅၵ်ႇ ဢူဝ်ႈ ပုပ်ႉပုပ်ႉပပ်ႉပပ်ႉၼႆႉ မၼ်းပဵၼ် မၼ်းထိုင်ၽွင်းယၢမ်းၼၼ်ႉၼႆႉ မိူၼ်ၼင်ႇပီႈၼွင်ႉတႆးႁဝ်းၼႃႇ မွင်ၵေႃႉပိူၼ်ႈလႆႈပဵၼ် 12 လၢၼ်ႉ မွင်ၵေႃႉပိူၼ်ႈလႆႈပဵၼ် 18 လၢၼ်ႉၼႃႇၼေႃႈ။ ဢေႃႈ။ ဝႃႇသၼႃႇႁဝ်းမၼ်းၵေႃႈထိုင်ၶၢဝ်း တီႈႁဝ်းတၢၼ်ႇတီႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီ တီႈႁဝ်းၶတ်းၸႂ်ၵျိူဝ်းၸႃး ပုၵ်ႈၸေႃႇတႆးမႃးၼႆႉၼေႃႈ။ ဢေႃႈ ၶႃႈ ဢေႃႈ ၶႃႈ။ ၶႃႈ ယိၼ်းလီၶႃႈ။ ဢေႃႈ ၶႃႈ ဢေႃႈ ၶႃႈ ၸူမ်းဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈ ၶႃႈ။ ယဝ်ႉ ပိုတ်ႇပၢင်ပၵ်းပဵၼ်မင်ႇၵလႃႇ ၼမ်ၼႃႇၵႃႈတင်းလၢႆ ၼႂ်းၸိုင်ႈတႆးၵႂၢင်ႈလၢႆ ၵူမ်ႈမႃးမူၼ်း ဢိင်ဢႃႇယူႇပိုင်ႈၽူၺ် ၵျေႃႇသိူဝ်းမူၼ်ႈၸႂ် လူၼ်ႉၸဝ်ႈၸၢတ်ႈၶိူဝ်း ၸိူဝ်ႉတႆးယူႇသဝ်း သၢင်ႈမိူင်းလွႆၼႆႉ ဢေႃႈၼႆႉ ၸၢႆးယိင်းပိၵ်ႉၼႃႇဢႃႇ ဝႃႈလုင်းပူႇၶဝ် ၵူႈၵေႃႉၵူႈၵူၼ်းလႄႈ ၽႂ်ၵေႃႈၵွႆး သၢင်ႈႁဵတ်းႁႆႈၼႃႈ ဢိၵ်ႇသူၼ်ၽၵ်း ထွမ်ႇၵွၼ်ႇတႃႇတၵ်းလၢတ်ႈၼေႃႈ ၵႂႃႇပဵၼ်ပုၵ်ႈပဵၼ်ပၵ်း ၼႂ်းလွင်ႈၶဝ်ၸဝ်ႈႁႆႈၸဝ်ႈၼႃး ႁႂ်ႈပေႃးဢၢၼ်ႇလူငၢႆးလႅင်းၸႂ်ၼႆဢေႃႈၼေႃႈ။ ႁေမၢၼ်ႇယႃႇသီႇ ၶၢဝ်းၼမ်ႉၼၢႆးယွတ်ႈ ပူႇယေႃးယၢမ်းမၼ်း ၽႂ်ၵေႃႈမေႃႁၢင်ႈႁႅၼ်း တီႈၽၼ်းပွမ်ၼၢမ်ႇယုမ်ႇ ၸၢႆးဢွၼ်ႇယိင်းဢွၼ်ႇ ပႃႈဢႃႇၼႃႇလုင်း ႁူမ်ႈႁွမ်ၵႂႃႇ ႁဵတ်းႁႂ်ႈၽႆးၸုတ်ႇၽဝ်ႁုမ်ႇ ထိုင်ပွင်ႇမိူဝ်ႈၼၢင်းၼူၵ်ႉ ပၼ်သေႃးမေႃးႁူၼ်ႁႃ ၸုမ်းႁဝ်းၵေႃႈ ပေႃးပွၵ်ႈမိူဝ်းသူႇႁိူၼ်း လႆႈယႃႇႁိူဝ်ႉလူမ်ၸႂ် ပေႃးဢၼ်မိူင်းလႅင်းယဝ်ႉၶၢဝ်း မိူဝ်းၼႃႈမိူင်းၵေႃႈ သႂ်ႇသဵင်ၼူၵ်ႉ ပၼ်ႁွင်ႉမေႃၸွတ်ႇ ၸေႇၵူႈလၢႆတၢင်း ၶွပ်ႈထႃႈမိူဝ်ႈၶၢဝ်းယၢင်းတမ်း ၽႃႇတိၼ်ဝၢင်း ၽႅဝ်ႁွတ်ႈၶိုၼ်းသူႇ ၼႂ်းႁႆႈၼႂ်းသူၼ် ၼႂ်းႁႆႈၼႂ်းသူၼ်ယဝ်ႉ။ ၸူမ်းၸွမ်း ၵူမ်ႈၵွမ်ႈ ၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တၢင်း တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင် ၸွင်ႇၽုၺ်ႇဢေႃႈ။ ၵျွင်းဝတ်ႉၽြႃးသိင် ပိုတ်ႇၽုၺ်ႇ ၵူႈမိူဝ်ႈၵူႈဝၼ်း။ မိူဝ်ႈၽုၵ်ႈ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၵေႃႈ ပိုတ်ႇၽုၺ်ႇၶႃႈၼေႃႈ။ ၵႂႃႇၼႂ်းၵႄႈၵၢင် 8 မူင်းၵၢင်ၼႂ် ဢွၼ်တၢင်း 5 မူင်းၵၢင်ၶမ်ႈ။ ၵျွင်းဝတ်ႉၽြႃးသိင် ပုၵ်ႈၸေႃႇၵူဝ်းၵႂၢႆႇလႆႈ ႁႂ်ႈၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ တီႈလႆႈမၢႆတွင်း ၽယွင်းလႄႈ လပ်းၽွႆး ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇၼေႃႈ။ ၵႂႃႇပုၵ်ႈၸေႃႇယဝ်ႉ ၵႂႃႇၵူဝ်းၵႂႃႇယဝ်ႉ ဢၼ်လႂ်ဢမ်ႇပွင်ႇၸႅင်ႈလႅင်းလီ တွင်ႈထၢမ်ဢုပ်ႇဢူဝ်း တွင်ႈထၢမ်တိူင်ႇပၢင်ႇ တီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇလႆႈၶႃႈ။ ဢမ်ႇၼၼ်ၵေႃႈ တေၵႂႃႇတႅမ်ႈဝႆႉ ၸွမ်းၼင်ႇတီႈလႆႈပျႃးၼႄပၼ် ၵူႈတီႈၵူႈတၢင်းၵေႃႈလႆႈဝႃႈ ဢၼ်ၼၼ်ႉပဵၼ်ၼင်ႇႁိုဝ် ပေႃႈၸေးလေး တေလႆႈၵူဝ်းၵႂၢႆႇၼင်ႇႁိုဝ်ၶႃႈ ပဵၼ်ၵူၼ်းဝၼ်းဢၼ်ၼၼ်ႉ ဝၼ်းဢၼ်ၼႆႉဢေႃႈ တေလႆႈၵူဝ်းၵႂၢႆႇတႂ်ႈဝၼ်းလႂ်ဢေႃႈ။ ႁဝ်းၵေႃႈၵႂႃႇတၢင်ႇပဵၼ်ၶေႃႈၵႂၢမ်း လိၵ်ႈတႆးလိၵ်ႈထႆးဝႆႉလႆႈ ၸွမ်းၸိူဝ်းၸႃႉလုၵ်ႈဢွၼ်ႇ တီႈလႆႈပျႃးၼႄပၼ် ၵူႈတီႈၵူႈတၢင်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပုၵ်ႈၸေႃႇဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်ၼမ်ႉ ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၢၼ်ႈ ပုၵ်ႈၸေႃႇၵူဝ်းၵႂၢႆႇလႆႈ ၼႂ်းဝဵင်းတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ တေသိုဝ်ႉလူတ်ႉလႃးၵႃးၶီႇၵၼ် ဢမ်ႇဝႃႈမိူင်းတႆးလႄႈမိူင်းထႆး မီးဝၼ်းတၼင်းလႃႇ ဝၼ်းၸၼ်တီႈ 8 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 12 ၸမ်ၸမ်ၼႆၶႃႈ ၶႅမ်ႉလီၼႃႇၶႃႈ။ ၵူၺ်းၼႃႇဝႃႈ ပေႃးပဵၼ်ဝၼ်းႁူဝ်ၶဝ်ႈၼၼ်ႉ ပေႃးပဵၼ်လိူၼ်ၸဵင် မၼ်းတေႁူပ်ႉထူပ်းၺႃးဝၼ်းပႅတ်ႈ ၺႃးဝၼ်းၵျႃႇသပတေး ဝၼ်းၽတ်းၼႆလႄႈ ပေႃးတေပႂ်ႉထႃႈဝၼ်းႁူဝ်ၶဝ်ႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ ၸိူင်ႉၼင်ႇဝႃႈ တေဢဵၼ်းဢၢၼ်းဢွၵ်ႇၵၼ်ၸမ်ၸမ်ၼႆ လိူၼ်ၸဵင်လွင်ႈ ၵေႃႈမီးတၼင်းလႃႇ ဝၼ်းၸၼ်တီႈ 8 သွၵ်ႉၵျႃႇ ဝၼ်းသုၵ်းတီႈ 12 ၶႃႈ။ သိုဝ်ႉလူတ်ႉလႃးၵႃးၶီႇ တၢင်းမိူင်းတႆးလႄႈမိူင်းထႆး။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉတီႈ 7 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ်ၸဵင်လွင်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ 2120 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတႃႇလီယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၵူၺ်းၼႃႇဝႃႈ တၢင်းတီႈဢမ်ႇလီ ႁဵတ်းဢၢင်ႈသၢင်ႈပွင် ၵွပ်ႈပိူဝ်ႈဝႃႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ၼႆလႄႈ ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵဵဝ်ႇၸႃးႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ယဝ်ႉၵေႃႈ ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉဢေႃႈ။ ၽြႃးတီႈသႅင်ႇတၢင်းႁိူင်း ပိုင်ႈသႂ်ႇၶိတ်ႉ တူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ၶိုၼ်ႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉ တဝ်ႈၵဝ်ႉ တေႃႇတၢင်းတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်ႉတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ၶိုၼ်ႈ ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉ ယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပၢင်ႇဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ႇဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး ႁူပ်ႉထူပ်းၺႃးၵၼ် ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ တေမီးတၢင်းမဵတ်ႉတႃႇ ယူႇလူၺ်ႈၵၼ်ၶႃႈၼေႃႈ။ တေလႆႈၸွႆႈထႅမ်တေႃႇၵၼ်ၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈသုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူႇလိၼ် ၶိင်ႇဢႃႇလူး ၽၵ်းမီႈၽၵ်းႁေႃ လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈပႃး ပဵၼ်ဝၼ်းမႁႃႇသလေႃးၵ လၢႆတိၼ်လၢႆမိုဝ်း တေၸွႆႈထႅမ်ပၼ် ႁဵတ်းႁႂ်ႈႁဝ်းၸဵဝ်းယဝ်ႉတူဝ်ႈတၼ်း ဝၼ်းၸူမ် ၶၢမ်ႇသၢင်ႇၺၢပ်ႈၸၢင်ႈလႆႈလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီဢေႃႈ။ သၢႆၶူၼ်ႁူဝ် ၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်ႉၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ တႆႈတဵၼ်းၼၢင်း ၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်းၼမ် တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇ ပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၶေႃႈ ယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းလႆႈႁူပ်ႉထူပ်းၺႃး ၵျူဝ်းၸႃးယဝ်ႉၵေႃႈ ႁႂ်ႈဢွင်ႇပွင်ဝႃႈ ၸၢတ်ႈပၢၼ်ၵူၼ်း ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။